13 လၵ်း လႄႈၵေႃႈ လုၵ်ႈဢွၼ်ႇၵေႃႈ တေမီးသိတ်ႉထိဝတ်း တၢမ်းတီႈတူဝ်ၵဝ်ႇလႆႈဝတ်းမႃးၼႆၶႃႈၼေႃႈ။ လႄႈၵေႃႈ ၼႂ်းဢၼႃးၶူတ်ႉၵေႃႈ တေမီးဢူဝ်းၵၢတ်ႇ လၢႆလၢႆမဵဝ်းမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈၶႃႈလႆႈ ရူပ်ႇရူမ်ၶေႃႈမုၼ်း လႄႈၵေႃႈ မႃးလၢတ်ႈၼႄပီႈၼွင်ႉၶဝ် တၢမ်းၵႃႇပူၼ်ႇၵၢၼ် တီႈဢၼ်လႆႈႁဵတ်းမႃးၼႆၶႃႈၼေႃႈ။ တႄႇဝႃႈ မၼ်းၵေႃႈမီးၼမ်လိူဝ်ၼႆႉမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶိုဝ်းလၢတ်ႈႁူဝ်ႁုပ်ႈႁုပ်ႈမႃး လၢတ်ႈပၼ်ပီႈၼွင်ႉၶဝ် ပေႃးလႆႈၶဝ်ႈၸႂ်ၼႂ်းၶၼ်ႈတွၼ်ႈ ႁိုဝ်ဝႃႈ ၵႃႇပူၼ်ႇၵၢၼ်တၢင်ႇတၢင်ႇ လႄႈၵေႃႈ ၼႂ်းလွင်ႈၶွင်ၼူၺ်ႇငၢၼ်း တီႈပိူၼ်ႈမႃးၸွႆႈလိူဝ်လုၵ်ႈဢွၼ်ႇႁႃႉ ၼႂ်းၶျုမ်းၶျူၼ်းႁႃႉ ယၢင်ႇၸွမ်းၸိူဝ်းၼႆႉၶႃႈၼေႃႈ။ ၵေႃႈတေမီးၵၢၼ်လူင်းပိုၼ်ႉတီႈသမ်ရူတ်ႇႁႃႉ ယၢင်ႇၸွမ်းၸိူဝ်းၼႆႉၶႃႈ။ တႄႇဝႃႈ ပိုၼ်ႉတီႈၵေႃႈ ဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵေႃႈ ၵၢၼ်ႁဵတ်းၵၢၼ်ၼႂ်းမိူင်းၾၢင်ၵေႃႈ မၼ်းတေမီးၵၢၼ်ပရသၢၼ်ငၢၼ်းၸွမ်းၵၼ် လၢႆလၢႆမဵဝ်းၶႃႈ။ မိူၼ်ၼူၺ်ႇငၢၼ်းတၢင်းဢຳၽိူဝ်းႁႃႉ တၢင်းၼူၺ်ႇငၢၼ်းတီႈပိူၼ်ႈမီးသုၼ်ႇၵဵဝ်ႇၶွင်ႈႁႃႉ ဢူင်းၵွၼ်းတီႈပိူၼ်ႈယူႇၼႂ်းၶျုမ်းၶျူၼ်းႁႃႉ ႁိုဝ်ဝႃႈ တီႈပဵၼ်ဢူင်းၵွၼ်း တီႈပဵၼ်ၵုမ်ႇသၢႆၽၼ်းႁႃႉ ယၢင်ႇၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မီးၵၢၼ်ၸွႆႈလိူဝ်ၵၼ်တင်းၼမ်ၼႆၶႃႈၼေႃႈ။ တွၼ်ႈတႃႇတေၸွႆႈလိူဝ်ၼႂ်းပိုၼ်ႉတီႈၶွင်ပီႈၼွင်ႉၶဝ် ပေႃးတေလႆႈမီးဝတ်းၼႆၶႃႈၼေႃႈ ႁိုဝ်ဝႃႈ ၸွႆႈလိူဝ်လုၵ်ႈဢွၼ်ႇၼႆၶႃႈ။ ဢၼ်ၼႆႉၵေႃႈ ၶိုဝ်းလၢတ်ႈၼႄၶေႃႈမုၼ်း ၵဵဝ်ႇၵပ်းလုၵ်ႈဢွၼ်ႇ ၵုမ်ႇၸီးၼႆၶႃႈၼေႃႈ တီႈမိူဝ်ႈလဵဝ်ၼႆႉ တၢင်းမိူင်းၾၢင်ၵေႃႈ လႆႈသမ်ရူတ်ႇဝႆႉၼႆၶႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ပဵၼ်ၶေႃႈမုၼ်းၶၢဝ်ႈၶၢဝ်ႈ ၵဵဝ်ႇလူၺ်ႈလုၵ်ႈဢွၼ်ႇၵုမ်ႇၸီးၼႆၶႃႈၼေႃႈ။ ဢေႃႈ ၼႆႉၵေႃႈ မႃးလၢတ်ႈၼႄပီႈၼွင်ႉၶဝ် ပေႃးလႆႈႁူႉလႆႈငိၼ်းၵၼ်ၼႆၶႃႈ။ ၶေႃႈမုၼ်းမၢင်ယၢင်ႇ တီႈၶႃႈၶဝ်လႆႈလၢတ်ႈၵႂႃႇၼႆၶႃႈၼေႃႈ ယွၼ်းႁႂ်ႈပီႈၼွင်ႉၶဝ် ထွမ်ႇတူၺ်းလီလီ ၵွၼ်ႇတီႈတေသျႄး ႁိုဝ်ဝႃႈ ၵွၼ်ႇတီႈတေဢဝ်ၵႂႃႇလၢတ်ႈတေႃႇတေႃႇၵၼ်ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ဢဝ်ၵႂႃႇလၢတ်ႈၽိတ်း ဢဝ်ၵႂႃႇလၢတ်ႈဢမ်ႇမႅၼ်ႈ ၸွမ်းၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈၼေႃႈ။ တၢင်ႇဝႃႈ ပီႈၼွင်ႉၶဝ်တေသျႄး ႁိုဝ်ဝႃႈ မွၵ်ႇတေႃႇယၢင်ႇၼႆႁိုဝ်ၵေႃႈ ယွၼ်းထွမ်ႇတူၺ်းဝီႇတီႇဢူဝ်ႇလီလီၵွၼ်ႇ လႄႈၵေႃႈ ထွမ်ႇတူၺ်းၶေႃႈမုၼ်းလီလီၵွၼ်ႇၼႆၶႃႈၼေႃႈ ၵွၼ်ႇတီႈတေသျႄး ႁိုဝ်ဝႃႈ တေလၢတ်ႈၸိူင်ႉႁိုဝ်ၶႃႈ။ တႄႇဝႃႈၵေႃႈ ယိၼ်းၸူမ်းၼမ်ၼမ်ၶႃႈ တီႈပီႈၼွင်ႉၶဝ် ၶဝ်ႈမႃးတူၺ်း လႄႈၵေႃႈ ၶဝ်ႈမႃးၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၶဝ် ၶဝ်ၼႆၶႃႈၼေႃႈ။ ၵေႃႈယွၼ်းၽၢၵ်ႇပီႈၼွင်ႉၶဝ် ၵူတ်းတိတ်းတၢမ်းတၢင်းၶျွင်ႈယူႇထုပ်ႉၼႆၶႃႈ တႆးမူဝ်ႇတႄႇၶျႅၼ်ႇၼႄႇ မိူၼ်ၵၼ်ၶႃႈၼေႃႈ။ လႄႈၵေႃႈ တၢင်းၽဵတ်ႉၵေႃႈ ၽၢၵ်ႇပီႈၼွင်ႉၶဝ် ၵူတ်းလၢႆႉ ၵူတ်းသျႄး တွၼ်ႈတႃႇပဵၼ်ၶေႃႈမုၼ်း ႁိုဝ်ဝႃႈ တၢင်းႁူႉ တွၼ်ႈတႃႇပၼ်ပီႈၼွင်ႉၶဝ် ၵူၼ်းဢိုၼ်ႇ ပေႃးတေလႆႈႁူႉလႆႈငိၼ်းၸွမ်းၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈမီးၶေႃႈမုၼ်း ႁိုဝ်ဝႃႈ ၵဵဝ်ႇလူၺ်ႈလွင်ႈလႅၵ်ႈပဵၼ်ႇၸိူင်ႉႁိုဝ်ၶႃႈ ၶဝ်ၵေႃႈတေမႃးဢပ်ႉတဵတ်ႉၶေႃႈမုၼ်းပၼ်ပီႈၼွင်ႉၶဝ် တၢင်းၽဵတ်ႉ တႆးမူဝ်ႇတႄႇၶျႅၼ်ႇၼႄႇ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ။